မႂ်ႇသုင်ၶႃႈ။ ယေႃးၵႃႇတၢင်းပဵၼ်ၵၢင်း ၵႆႉၽႄႈလၢမ်းထႅင်ႈယဝ်ႉၶႃႈ။ ယူႇတီႈႁွင်ႈၵၢၼ်ၾၢႆႇပၢႆးယူႇလီ ၸၼ်ႉၸွမ်ၵဵင်းမႂ်ႇ လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ ၽွင်းယၢမ်းမိူဝ်ႈလဵဝ်ၼႆႉ ႁူပ်ႉထူပ်းႁၼ်ယေႃးၵႃႇတၢင်းပဵၼ်ၵၢင်းၵႆႉ တၢင်းထႆးတေႁွင်ႉဝႃႈ ၶၢင်းထုမ်း ၽႄႈလၢမ်းထႅင်ႈယဝ်ႉၼႆၶႃႈဢေႃႈ။ ၵွပ်ႈၼၼ်လႄႈ ယွၼ်းႁႂ်ႈၵူၼ်းဝၢၼ်ႈၵူၼ်းမိူင်း လႆႈႁပ်ႉႁူႉလွင်ႈၼႆႉယဝ်ႉၵေႃႈ လုမ်းလႃးတူၺ်းထိုင်တူဝ်ၸဝ်ႈၵဝ်ႇၽႂ်မၼ်း ၼင်ႇႁိုဝ်တေဢမ်ႇတိတ်းၸပ်းတၢင်းပဵၼ်ဢၼ်ၼႆႉၼႆၶႃႈ။ တၢင်းပဵၼ်ဢၼ်ၼႆႉၼႆႉ တိတ်းၸပ်းၵၼ်လႆႈလူၺ်ႈတၢင်းလူမ်းထူၺ်ႈၸႂ် မိူၼ်ၸိူင်ႉၼင်ႇ မိူဝ်ႈၵႂႃႇယူႇၸမ်ၵူၼ်းပဵၼ် မိူဝ်ႈၽွင်းၶဝ်ဢႆဝႃႈ ၶီႈၸၢမ်ဝႃႈ ၸိူဝ်းၼႆႉၼႆၶႃႈဢေႃႈ။ ဢထိၵမၼ်း ၵူၼ်းတီႈဢၼ်ၸၢင်ႈတိတ်းၸပ်းလႆႈငၢႆႈၼၼ်ႉတႄႉၵေႃႈ ၵူၼ်းတီႈဢၼ်ဢမ်ႇလႆႈသမ်ႉဝႆႉ ယႃႈယႃႁႄႉၵင်ႈတၢင်းပဵၼ်ဢၼ်ၼႆႉၼႆၶႃႈ။ သင်ဝႃႈတိတ်းၸပ်းယဝ်ႉၼႆၸိုင် တေမီးၾၢင်ႁၢင်ႈ မိူၼ်ၸိူင်ႉၼင်ႇ မီးလူမ်းၼၢဝ် ႁိူဝ်ႉႁိူဝ်ႉဢူၼ်ႈဢူၼ်ႈ ၸဵပ်းၸွမ်းၼိူဝ်ႉၸွမ်းတူဝ် ဢမ်ႇၶႂ်ႈၵိၼ်ၶဝ်ႈၵိၼ်ၼမ်ႉ ႁူဝ်ၸဵပ်းႁူဝ်ၵႅၼ်ႇၶႃႈ။ ပေႃးယဝ်ႉၵေႃႈ တီႈၵၢင်းၼၼ်ႉ မၼ်းၵေႃႈတေၵႆမႃးၼႆ မိူၼ်ၸိူင်ႉၼင်ႇႁဝ်းႁၼ်တီႈၼႂ်းၶႅပ်းႁၢင်ႈၼႆႉယဝ်ႉၼႆၶႃႈ။ လွၵ်းလၢႆးယူတ်းယႃတႄႉၵေႃႈ ႁၵ်ႉသႃၵႂႃႇၸွမ်းၼင်ႇၾၢင်ႁၢင်ႈတၢင်းပဵၼ်တီႈဢၼ်မီးၼႆၶႃႈ။ ပေႃးဝႃႈပဵၼ်ယဝ်ႉၵေႃႈ ယႃႇပေယူႇၸမ်ၵူၼ်းၼႂ်းၼႃႈႁေႃတေႃႇႁိူၼ်းၼႆၼေႃႈ၊ ႁႂ်ႈလႆႈယူႇႁင်းၵူၺ်းၵေႃႉလဵဝ် ၼင်ႇႁိုဝ်တေဢမ်ႇတိတ်းၸပ်းၵၼ်တင်းပိူၼ်ႈၼၼ်ႉၼႆၶႃႈ။ လိုဝ်ႈႁိုဝ်ပၼ်ႁႂ်ႈပဵင်းပေႃးၶႃႈ။ ငိူင်ႉဝႄႈ လွင်ႈၵိၼ်ဢႃႇႁႃႇရတၢင်းၵိၼ် ဢၼ်လႆႈၵဵဝ်ႉၼမ်လႄႈ ဢႃႇႁႃႇရတီႈမီးဢရသႃႇသူမ်ႈ ႁဵတ်းၸိူင်ႉၼႆၼႆၶႃႈဢေႃႈ။ လွၵ်းလၢႆးႁႄႉၵင်ႈမၼ်းၼႆႉတႄႉၵေႃႈ ႁႂ်ႈလႆႈၵႆႉၵႆႉလၢင်ႉမိုဝ်းပၼ်ၶႃႈ။ မိူဝ်ႈဝႃႈႁဝ်းၶႃႈၵႂႃႇၼႂ်းၵႄႈၵၢင်ပိူၼ်ႈၼႆၵေႃႈ ႁႂ်ႈလႆႈသႂ်ႇၽႃႈတူမ်းသူပ်းယူႇတႃႇသေႇၼႆၼေႃႈ။ ယဝ်ႉၵေႃႈ ထႅင်ႈတွၼ်ႈၼိုင်ႈၼႆၶႃႈ သင်ႁူပ်ႉထူပ်းႁၼ်ဝႃႈ ၸဝ်ႈၵဝ်ႇၼႆႉ လႅပ်ႈတေပဵၼ်တၢင်းပဵၼ်ဢၼ်ၼႆႉယဝ်ႉၼႆၵေႃႈ ငိူင်ႉလွင်ႈၵႂႃႇၼႂ်းၵႄႈၵူၼ်းၼမ်ၶႃႈၼေႃႈ။ မိူၼ်ၼင်ႇ ပေႃးဝႃႈပဵၼ်လုၵ်ႈႁဵၼ်းၵေႃႈ ယႃႇပေၵႂႃႇႁူင်းႁဵၼ်းယဝ်ႉ၊ ပေႃးဝႃႈပဵၼ်ၵူၼ်းႁဵတ်းၵၢၼ်ၵေႃႈ ယႃႇပေၵႂႃႇတီႈႁဵတ်းၵၢၼ်ယဝ်ႉ၊ ၵွပ်ႈပိူဝ်ႈဝႃႈ ၵူဝ်ဢဝ်တၢင်းပဵၼ်ၼႆႉ ၵႂႃႇၽႄႈပၼ်ပိူၼ်ႈၼႆၶႃႈဢေႃႈ။ ယဝ်ႉၵေႃႈ ထႅင်ႈတွၼ်ႈၼိုင်ႈၶႃႈ ယႃႇပေၸႂ်ႉၶူဝ်းၶွင်ႁူမ်ႈပိူၼ်ႈၼေႃႈ၊ ဢမ်ႇဝႃႈတေပဵၼ် ၵွၵ်းၼမ်ႉ လွတ်ႇၼမ်ႉ ၸေႃႉဝႃႈ ဝၢၼ်ႇဝႃႈ ၸိူဝ်းၼႆႉၼႆၶႃႈဢေႃႈ။ ၼင်ႇႁိုဝ်ပီႈၼွင်ႉႁဝ်းၶႃႈ သမ်ႉပေႃးတေၸၢင်ႈလႆႈႁပ်ႉႁူႉလႄႈ ႁႃလၢႆးတၢင်းႁႄႉၵင်ႈတူဝ်ၸဝ်ႈၵဝ်ႇၽႂ်မၼ်းၼၼ်ႉၼႆ ယွၼ်းႁႂ်ႈပီႈၼွင်ႉႁဝ်းၶႃႈ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၼႆၶႃႈၼေႃႈ။ ယွၼ်းႁႂ်ႈယူႇလီလွတ်ႈၽေးၵၼ်ၶႃႈဢေႃႈ။ မႂ်ႇသုင်ၶႃႈ။